ၶၢဝ်ႇတၢင်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ၶၢဝ်ႇတၢင်းမိူင်းတႆးပွတ်းႁွင်ႇၼႆႉ မိူဝ်ႈၼႆႉမီးၶၢဝ်ႇသင်ၽွင်ႈၼႆၶႃႈၼေႃႈ။ ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၼႆၶႃႈၼေႃႈ AA လႄႈ TNLA လႄႈ MNDAA ႁူမ်ႈၵၼ်ပိုၼ်ၽၢဝ်ႇ ယိုတ်းၶၢဝ်းယၢမ်းၵိုတ်းတိုၵ်းထႅင်ႈ 1 လိူၼ်ၼႆၶႃႈၼေႃႈ။ မိူဝ်ႈၼႆႉၶႃႈၼေႃႈ လိူၼ်ၸုၼ်ႇ ဝၼ်းထီႉ 3 ပီ 2025 ၼႆၶႃႈၼေႃႈ။ ၵေႃႈပိၼ်ႇတႅမ်ႈမႃး ၸိုဝ်ႈႁွင်ႉဝႃႈ မွၵ်ႇၵေႇထိူၼ်ႇၼႆၶႃႈၼေႃႈ မွၵ်ႇၵေႇထိူၼ်ႇ။ ဝၼ်းထီႉ 2 ဝၼ်း လိူၼ်ၸုၼ်ႇၼႆၶႃႈၼေႃႈ။ မိူဝ်ႈဝႃးၼႆႉ ယူႇတီႈတပ်ႉသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ပႃး တပ်ႉသိုၵ်းယၶႅင်ႇ AA တပ်ႉသိုၵ်းပလွင် TNLA လႄႈတင်း တပ်ႉသိုၵ်းၵူဝ်းၵၢင်ႉ MNDAA လႆႈႁူမ်ႈၵၼ်သေ ပိုၼ်ၽၢဝ်ႇယိုတ်းၶၢဝ်းယၢမ်းၵိုတ်းတိုၵ်းထႅင်ႈ 1 လိူၼ်ၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇ ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၼၼ်ႉ လၢတ်ႈဝႃႈ ၼင်ႇႁိုဝ်တေၸၢင်ႈၽဵဝ်ႈပႅတ်ႈ တီႈယူႇတၼ်းသဝ်း ႁိူၼ်းယေး ဢၼ်လႆႈလူႉလႅဝ်ၵႂႃႇၸိူဝ်းၼၼ်ႉသေ တေသိုပ်ႇႁဵတ်းသၢင်ႈ ၵၢၼ်ၸွႆႈထႅမ်ၵူၼ်းဝၢႆးလင် ၽႅၼ်ႇလိၼ်ဝႆၸိူဝ်းၼၼ်ႉလႄႈ လႆႈယိုတ်းၶၢဝ်းယၢမ်း ၵၢၼ်ၵိုတ်းတိုၵ်းၽၢႆႇလဵဝ်ထႅင်ႈ လိူၼ်ၼိုင်ႈဝႃႈၼႆ။ တႃႇတေၽဵဝ်ႈမူၺ်ႉလႄႈ ဢဝ်ပႅတ်ႈ ႁိူၼ်းႁေႃ တီႈယူႇတၼ်းသဝ်း ႁူင်းႁေႃသႃႇသၼႃႇ ႁူင်းႁေႃသႃႇသၼႃႇ လႄႈ ၶူဝ်းၶွင်ၵိုၵ်းပိုၼ်း ဢၼ်လႆႈလူႉၵွႆ ဢမ်ႇၼၼ် လူႉလႅဝ်ၵႂႃႇလႄႈ ၼင်ႇႁိုဝ်တေၸၢင်ႈသွၵ်ႈႁႃၵူၼ်းၸိူဝ်းလွတ်ႈၽေး လႄႈ လဵင်ႉသတ်း ၼႂ်းၵႄႈႁူင်းယႃ ႁူင်းႁေႃ ဢၼ်ၵူၼ်ႇပင်းၵႂႃႇ ယွၼ်ႉၽႅၼ်ႇလိၼ်ဝႆ ယွၼ်ႉၽႅၼ်ႇလိၼ်ဝႆႁႅင်း 7.7 လႄႈ ဝၢႆးၼၼ်ႉ ၽႅၼ်ႇလိၼ်ဝႆ ဢၼ်ပဵၼ်မႃးၼႂ်းမိူင်းမၢၼ်ႈ လၢႆပိုၼ်ႉတီႈ မိူၼ်ၼင်ႇ ၸႄႈၵႅင်း တိူင်းတႃႈလိူဝ်ႇ ၸႄႈမိူင်းတႆး ပႃႇၵိူဝ် လႄႈ ၼေႇပျီႇတေႃႇ ၸိူဝ်းၼၼ်ႉ ယူႇတီႈၸုမ်းဢူၺ်းလီသၢမ်ၸုမ်း လႆႈပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် ၼႂ်းလိူၼ်ဢေႇပရႄႇ လႄႈ လိူၼ်မေႇ ၶၢဝ်းတၢင်း 2 လိူၼ်ၼၼ်ႉၼႆယဝ်ႉ။ ၵူၺ်းၵႃႈ ၽၢႆႇၸွႆႈထႅမ်ၶဝ် ႁဵတ်းၵၢၼ်ၸွႆႈထႅမ် ၽဵဝ်ႈဢွၵ်ႇ 2 လိူၼ်ယဝ်ႉၵေႃႈ ပႆႇယဝ်ႉတူဝ်ႈလႆႈလႄႈ ၽူၼ်တူၵ်းလူင်းႁၢဝ်ႈႁႅင်း ႁဵတ်းႁႂ်ႈ တီႈယူႇတၼ်းသဝ်း လႆႈလူႉၵူၼ်ႇ လူႉၵွႆထႅင်ႈ။ ၵွပ်ႈၼႆ ယွၼ်ႉလူဝ်ႇၶၢဝ်းယၢမ်းထႅင်ႈလႄႈ တႃႇသိုပ်ႇၸွမ်းလင်လႄႈ ၼႃႈၵၢၼ်ဢၼ်ၵဵဝ်ႇၶွင်ႈၵၼ်ၸိူဝ်းၼၼ်ႉလႄႈ ၸွမ်းၼင်ႇ ၼမ်ႉၸႂ်ဢီးလူ တူၺ်းထိုင်ၵူၼ်းၼင်ႇၵၼ်ၼၼ်ႉသေ ၸင်ႇလႆႈယိုတ်းၶၢဝ်းယၢမ်းၵိုတ်းတိုၵ်းၽၢႆႇလဵဝ်ထႅင်ႈ တႄႇဢဝ်ဝၼ်းထီႉ 2 လိူၼ်ၸုၼ်ႇ တေႃႇထိုင်ဝၼ်းထီႉ 30 လိူၼ်ၸုၼ်ႇၼႆယဝ်ႉ။ ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ပိုၼ်ၽၢဝ်ႇဝႆႉဝႃႈ လိူဝ်သေ ၵၢၼ်ၵႅတ်ႇၶႄတူဝ်ပိုၼ်ႉတီႈ ဢၼ်ပဵၼ်ပၢင်တိုၵ်းၵၼ် ယူႇတၢင်းၶွင်ႇသီႇသိုၵ်းမၢၼ်ႈၼၼ်ႉ လွင်ႈၵၢၼ်တိုၵ်း ထူဝ်းသိုၵ်း ပိုတ်ႇပၢင်တိုၵ်းၸႃႉၵႂႃႇၸိူဝ်းၼၼ်ႉ တိုၼ်းတေဢမ်ႇႁဵတ်းသေဢိတ်းၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈၼႆႉ လႆႈပိုၼ်ၽၢဝ်ႇ သိုပ်ႇယိုတ်းၶၢဝ်းယၢမ်း ၵၢၼ်ၵိုတ်းတိုၵ်းဝႆႉ ၸူဝ်ႈၶၢဝ်းထႅင်ႈ တႄႇဢဝ်ဝၼ်းထီႉ 1 ဝၼ်း လိူၼ်ၸုၼ်ႇ တေႃႇထိုင်ဝၼ်းထီႉ 30 လိူၼ်ၸုၼ်ႇၼႆသေတႃႉ လၢႆးႁဵတ်းသၢင်ႈၶဝ်တႄႉ တၢင်းတိုၵ်ႉသိုပ်ႇမီးလွင်ႈ ၵၢၼ်ၸႂ်ႉႁိူဝ်းမိၼ်တိုၵ်းတေႃး လႄႈ ထူဝ်းသိုၵ်း ပိုတ်ႇပၢင်တိုၵ်းယူႇၼႆယဝ်ႉ။ ၽွင်းလူင်သုၼ်ႇလႆႈသုၼ်ႇပဵၼ်ၵူၼ်း လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ဢွၵ်ႇၶၢဝ်ႇဝႆႉဝႃႈ ဝၢႆးသေပဵၼ်ၽႅၼ်ႇလိၼ်ဝႆ တီႈတိူင်းၸႄႈၵႅင်း ၼႂ်းမိူဝ်ႈဝၼ်းထီႉ 28 လိူၼ်မၢတ်ႉၶျ်ၼၼ်ႉယဝ်ႉ သိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ် ပွႆႇမၢၵ်ႇတိုၵ်း ပွၵ်ႈပွင်းမၼ်းမီးၵႂႃႇ 505 ပွၵ်ႈသေ ႁဵတ်းႁႂ်ႈမီးၵူၼ်းလူႉတၢႆၵႂႃႇ 436 ၵေႃႉသေ ၼႂ်းၵႄႈလိူၼ်မၢတ်ႉၶျ် ဝၼ်းထီႉ 28 တေႃႇထိုင်လိူၼ်မေႇ ဝၼ်းထီႉ 23 ဝၼ်းၼၼ်ႉ ၼွၵ်ႈသေ တႃႈၵုင်ႈလႄႈ ၼေႇပျီႇတေႃႇယဝ်ႉ ၵူႈၸႄႈမိူင်းလႄႈ ၵူႈၸႄႈဝဵင်း ၵူႈၸႄႈတွၼ်ႈ ဢၼ်ၵိုတ်းၸိူဝ်းၼၼ်ႉ လႆႈထုၵ်ႇတပ်ႉသိုၵ်းမၢၼ်ႈ လႆႈဢဝ်ႁိူဝ်းမိၼ် တိုၵ်းယိုဝ်းပွႆႇမၢၵ်ႇသႂ်ႇ ပွၵ်ႈပွင်းမၼ်း 105 ပွၵ်ႈသေ ႁဵတ်းႁႂ်ႈမီးၵူၼ်းလူႉတၢႆၵႂႃႇ 436 ၵေႃႉလႄႈ မၢတ်ႇၸဵပ်း 821 ၵေႃႉၼႆယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇငၢဝ်းဢဝ်မႃးတီႈ ငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ၊ ငဝ်းလႅင်းႁုၼ်ႈမႂ်ႇၶႃႈ။ ဢၼ်ၼႆႉၵေႃႈ လၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ၊ ၶၢဝ်ႇဢၼ်ၼႆႉၶႃႈၼႃႇ မၼ်းလၢၵ်ႇလၢႆးၼႂ်းၸိူင်ႉႁိုဝ်ၼႆၶႃႈၼေႃႈ။ ဝႃႈမိူဝ်ႈလဵဝ်ၼႆႉ သၢမ်ၸုမ်းဢူၺ်းလီပီႈၼွင်ႉၼႆႉၵေႃႈ ၶၢဝ်ႇငၢဝ်းမၼ်းၶႂ်ႈယဵၼ်ၵႂႃႇတင်းႁိုင်ယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ လႆႈယိၼ်းၶၢဝ်ႇဝႃႈ ယၶႅင်ႇၵေႃႈ ပွၵ်ႈမိူဝ်းမိူင်းယၶႅင်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းၵူဝ်းၵၢင်ႉလႄႈ တၢင်းမၢၼ်ႈၵေႃႈ ၵိုတ်းတိုၵ်းၵၼ်ၵႂႃႇယဝ်ႉ၊ ၶႄႇၶဝ်ၵေႃႈ မႃးယူႇၵႄႈၵၢင် ႁႂ်ႈၸွႆႈထႅမ် ႁႂ်ႈသိုၵ်းၵူဝ်းၵၢင်ႉၶဝ် ထွၼ်ဢွၵ်ႇဝဵင်းလႃႈသဵဝ်ႈၼႆၵေႃႈ ၵူဝ်းၵၢင်ႉၵေႃႈ ႁဵတ်းၸွမ်းၼင်ႇ မၢၼ်ႈၶဝ်တုၵ်းယွၼ်းလႄႈ ၶႄႇၶဝ်တိုၵ်းသူၼ်းမႃးၼၼ်ႉၶႃႈၼႃႇ။ ၵမ်းၼႆႉ ဢၼ်လႆႈတိုၵ်းမၢၼ်ႈယူႇၼႆႉ တေမီးၸုမ်းပီႈၼွင်ႉတဢၢင်း TNLA ၶဝ်ၸုမ်းလဵဝ်ၵူၺ်းၼႆ။ ၵူၺ်းၵႃႈ ယူႇယူႇ မိူဝ်ႈၼႆႉသမ်ႉဝႃႈ သၢမ်ၸုမ်းပီႈၼွင်ႉ မႃးဢွၵ်ႇလိၵ်ႈပိုၼ်ၽၢဝ်ႇၸွမ်းၵၼ်ၼႆၶႃႈၼေႃႈ၊ ၵိုတ်းတိုၵ်းထႅင်ႈ 1 လိူၼ်ၼႆ။ ဢၼ်ၼႆႉၵေႃႈ ပဵၼ်ဢၼ်တီႈလၢၵ်ႇလၢႆးၶႃႈၼေႃႈ၊ လၢၵ်ႇလၢႆးတႄႉတႄႉ။ ပေႃးဝႃႈၶဝ်မႃးႁူမ်ႈမိုဝ်းၵၼ်ၶိုၼ်းယဝ်ႉၼႆၵေႃႈ ဢဵၼ်ႁႅင်းၶဝ်ၵေႃႈ တေယႂ်ႇၶိုၼ်း တေၶဵင်ႇတႃႉတေႃႇသိုၵ်းမၢၼ်ႈလႆႈၶိုၼ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ဢမ်ႇၵႃးၶဵင်ႇတႃႉသိုၵ်းမၢၼ်ႈၵူၺ်း ဢမ်ႇၵႃးၶဵင်ႇတႃႉပႃး တပ်ႉသိုၵ်းၸိုင်ႈတႆး SSPP ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ SSPP ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢဝ်ဢဵၼ်ႁႅင်းၶိုၼ်းထူဝ်းၶဝ်ႈၼႂ်းထုင်ႉၼမ်ႉမႃႉၶႃႈၼေႃႈ၊ သီႇပေႃႉ ႁၢင်ၼႃး ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းထုင်ႉၼၼ်ႉၵေႃႈ ၵူဝ်းၵၢင်ႉၶဝ်ထူဝ်းလူင်းမႃးၶႃႈၼေႃႈ။ ၵူဝ်းၵၢင်ႉၶဝ်ထူဝ်းလူင်းမႃး မႃးဝႅတ်ႉတိုၵ်းယိုဝ်းၶူဝ်းၶဵဝ်ၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶူဝ်းၶဵဝ်ၵေႃႈ မိူၼ်ၸိူင်ႉၼင်ႇ ၸဝ်ႈသိုၵ်းၸၢႆးသူႉၶႃႈၼေႃႈ၊ ၽူႈၶၢၼ်ပၢၵ်ႇၶွင်တၢင်း SSPP ပႃႇတီႇမႂ်ႇသုင်ၸိုင်ႈတႆးၵေႃႈ မႃးႁွတ်ႈၽႅဝ်တီႈမိူင်းထႆးၶႃႈၼေႃႈ။ ယဝ်ႉၵေႃႈ လႆႈမႃးႁူပ်ႉထူပ်းၵၼ်တင်းၸဝ်ႈတႃႇဢူးၶႃႈၼေႃႈ။ ၵူၺ်းၵႃႈ ၶဝ်ၸဝ်ႈဢုပ်ႇၵုမ်ၵၼ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်တႄႉ ႁဝ်းၶႃႈၵေႃႈ ဢမ်ႇလႆႈႁူႉၸွမ်းၶႃႈၼေႃႈ၊ ဢမ်ႇလႆႈႁူႉၸွမ်း လၢႆးႁူဝ်ယွႆႈႁူဝ်ယႅမ်ႉမၼ်း။ ၶဝ်ၸဝ်ႈတေၽွမ်ႉပဵၼ်ဢၼ်လဵဝ်ၵၼ်ႁိုဝ် ဢမ်ႇၽွမ်ႉႁိုဝ်ၼၼ်ႉတႄႉၵေႃႈ ဢမ်ႇႁူႉ။ ၵူၺ်းၵႃႈ ပီႈၼွင်ႉသၢမ်ၸုမ်းပွတ်းႁွင်ႇတႄႉ ပိူၼ်ႈၵူဝ်တႆးႁဝ်းၶႃႈၽွမ်ႉၵၼ်ၼၼ်ႉၶႃႈၼႃႇ၊ ပိူၼ်ႈၵေႃႈ ၸင်ႇၵွႆႈၽွမ်ႉႁူမ်ႈၵၼ်ႁေလႄႈ ပိုတ်ႇပိုၼ်ၽၢဝ်ႇၶိုၼ်းဝႃႈ ၵိုတ်းတိုၵ်းထႅင်ႈ 1 လိူၼ်ၼႆၶႃႈ။ ပွင်ႇဝႃႈ ၶဝ်ၵေႃႈ တိုၵ်ႉၽွမ်ႉၵၼ်ယူႇၼၼ်ႉၶႃႈၼႃႇ။ ပိူၼ်ႈသမ်ႉၵူဝ်တႆးႁဝ်းၶႃႈ RCSS လႄႈ SSPP ၽွမ်ႉႁူမ်ႈပဵၼ်ဢၼ်လဵဝ်ၵၼ်ႁေလႄႈ ၵူဝ်ထူဝ်းသိုၵ်းၶိုၼ်ႈမိူဝ်းပွတ်းႁွင်ႇၶိုၼ်း။ ပေႃးဝႃႈ RCSS လႄႈ SSPP ႁူမ်ႈၵၼ်ပဵၼ်ဢၼ်လဵဝ်ၵၼ် ပေႃးၼႆၸိုင် မိူၼ်ၸိူင်ႉၼင်ႇ သၢမ်ၸုမ်းပီႈၼွင်ႉပွတ်းႁွင်ႇၼႆႉၵေႃႈ ၶဝ်တေယူႇယၢပ်ႇဢေႃႈၶႃႈၼႃႇ။ ၵူၺ်းၵႃႈ ယၶႅင်ႇၼႆႉၵေႃႈ မၼ်းၵေႃႈ တေဢမ်ႇပေႃးၶႂ်ႈသုၵ်ႉသၵ်ႉယုင်ႈယၢင်ႈ ၸွမ်းသင်မိူင်းတႆးၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈမီးမိူင်းဝႆႉယူႇႁင်းမၼ်းၵေႃႉလဵဝ်ယဝ်ႉ။ ဢၼ်တေၶႂ်ႈသုၵ်ႉသၵ်ႉယုင်ႈယၢင်ႈၸွမ်းၼႆႉ တေမီးယူႇတီႈပလွင်လႄႈ တင်းၵူဝ်းၵၢင်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပလွင်လႄႈ တင်းၵူဝ်းၵၢင်ႉၼႆႉ ၶဝ်ၸွၼ်ယူႇတႆးႁဝ်းၼႂ်းမိူင်းတႆး ပဵၼ်ၸၢဝ်းၶိူဝ်းၼႂ်းမိူင်းတႆးၼၼ်ႉၶႃႈၼႃႇ။ ၸွၼ်ယူႇၵေႃႈ ဢမ်ႇဝႃႈၵေႃႈ ၵူၺ်းၵႃႈ ၼႂ်းၼမ်တႄႉၵေႃႈဝႃႈ သျၢၼ်းသတဵတ်ႉၼႆႉ မီးဝႆႉၸဵမ်မိူဝ်ႈပၢၼ်ၸဝ်ႈၾႃႉႁဝ်းၶဝ်ပုၼ်ႉ ၸဵမ်မိူဝ်ႈပၢၼ်ဢင်းၵိတ်ႉၶဝ်မႃးဢုပ်ႉမိူင်းတႆးႁဝ်းပုၼ်ႉၼၼ်ႉၶႃႈၼႃႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ပီႈၼွင်ႉတဢၢင်း TNLA ၶဝ် မိူၼ်ၸိူင်ႉၼင်ႇ ပီႈၼွင်ႉၵူဝ်းၵၢင်ႉ MNDAA ၶဝ်ၵေႃႈ သမ်ႉၶႂ်ႈၽၢတ်ႇဢွၵ်ႇမိူင်းတႆးႁေလႄႈ ၶႂ်ႈၵႂႃႇတင်ႈမိူင်း ၸႄႈမိူင်းႁင်းၶေႃ ၶႂ်ႈၵႂႃႇတင်ႈပီႇၼႄႇႁင်းၵူၺ်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်ၶဝ်ပေႃးတေမီးႁႅင်းၶဵင်ႇတႃႉၶိုၼ်း ၵူဝ်ဝႃႈတပ်ႉသိုၵ်းၸိုင်ႈတႆး RCSS လႄႈ SSPP ႁူမ်ႈၵၼ်ႁေလႄႈ ပဵၼ်ဢၼ်လဵဝ်ၵၼ်မႃးၼၼ်ႉၶႃႈၼေႃႈ။ ၼႂ်းၸႂ်ပိူၼ်ႈၼႆႉ ပိူၼ်ႈဢမ်ႇၶႂ်ႈႁႂ်ႈႁဝ်းပဵၼ်ဢၼ်လဵဝ်ၵၼ်ၶႃႈၼႃႇ။ ပိူၼ်ႈၶႂ်ႈႁႂ်ႈႁဝ်းတႅၵ်ႇၵၼ် ၽိတ်းၵၼ် မၢင်ၵၼ်။ ပေႃးဝႃႈႁဝ်းတႅၵ်ႇၵၼ် ၽိတ်းၵၼ် မၢင်ပၼ်ၼႆၵေႃႈ မၼ်းသၵ်းသႃႇ ပိူၼ်ႈတႃႇတေမႃးတိုၵ်းႁဝ်းၼၼ်ႉၶႃႈၼႃႇ။ ပိူၼ်ႈၼႆႉ ဢမ်ႇၸမ်ပဵၼ်တႃႇမႃးတိုၵ်းႁဝ်းယဝ်ႉ ႁဝ်းၼင်ႇၵၼ်တိုၵ်းၵၼ် ၽဵဝ်ႈၵၼ် မူၺ်ႉၵၼ်ၼႆၵေႃႈ ၸိူဝ်ႉၶိူဝ်းႁဝ်းၵေႃႈ ဢူၼ်ႈဢွၼ်ႇလူင်းၵႂႃႇထႅင်ႈၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ ၶၢဝ်ႇၼႆႉၵေႃႈ ဢွၵ်ႇမႃးၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈလီဝူၼ်ႉၸွမ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉ ၵူဝ်းၵၢင်ႉလႄႈတင်း TNLA ၶဝ်ၵေႃႈ ဢမ်ႇပေႃးၶႂ်ႈမႅၼ်ႈၵၼ် ယွၼ်ႉပိူဝ်ႈဝႃႈ ႁိမ်တီႈလိၼ်ၵၼ် ၼႃႈလိၼ်ထပ်းသွၼ်ႉၼၼ်ႉၶႃႈၼႃႇ။ ၵဝ်ထုပ်ႉမႂ်း မႂ်းထုပ်ႉၵဝ် ၵဝ်ဢီးမႂ်း မႂ်းဢီးၵဝ် ႁဵတ်းၼႆ။ ဝၢႆးသေမၢၼ်ႈၼႆႉ ဝဵင်းလႃႈသဵဝ်ႈၼႆႉ ၵူၼ်ႇပင်းလူႉလႅဝ်ၵႂႃႇယဝ်ႉၼႆၵေႃႈ ၶဝ်သမ်ႉၶိုၼ်းႁိမ်တီႈယူႇၵၼ် တီႈလိၼ်ၵၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶၢင်ႁေ တင်းပလွင်ႁေ တင်းၵူဝ်းၵၢင်ႉႁေၼႆ ၶိုၼ်းႁိမ်ၵၼ် ၽိတ်းၵၼ် ၽၢႆႇၼႂ်းမၼ်းၶႂ်ႈၸတ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ၶဝ်ၶိုၼ်းမႃးၶွတ်ႇလိူတ်ႈၵၼ် ၽွမ်ႉဢဵၼ်ၽွမ်ႉႁႅင်းၵၼ်ၶိုၼ်းၼၼ်ႉၶႃႈၼႃႇ။ ၼႆၶႃႈ ဢမ်ႇတၢပ်ႈလူဝ်ႇဝႆႉဝူၼ်ႉၼမ် ဢမ်ႇတၢပ်ႈလႆႈဝူၼ်ႉယၢဝ်းၶႃႈ။ ပိူၼ်ႈၵူဝ်တႆးႁဝ်းၽွမ်ႉၵၼ်ၼႆၶႃႈၼႃႇ။ မၼ်းၵေႃႈ ငဝ်းလၢႆးမၼ်း ပေႃးပေႃႇပၼ်ပဵၼ်မႃးယဝ်ႉ။ တႄႇဝႃႈ ငဝ်းလၢႆးၵူႈၽၢႆႇၵူႈတၢင်းၼႆႉၵေႃႈ ႁိပ်ႇဢီးမႃး ၼင်ႇႁိုဝ်တႆးႁဝ်း ပေႃးတေၽွမ်ႉၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၵေႃႈ ႁိပ်ႇတိုၵ်းၶူဝ်းၶဵဝ် ၶႂ်ႈလႆႈပိုၼ်ႉတီႈ ၶႂ်ႈလႆႈတီႈဢၼ်မီးၵႃႈမီးၶၼ် တီႈဢၼ်မီးရႄႈထၢတ်ႈ ရႄႈလႄႈဢိူတ်ႉ ၸိူဝ်းၼၼ်ႉ ရႄႈဢၼ်တီႈပိူၼ်ႈဢဝ်ၵႂႃႇႁဵတ်းၼိဝ်းၶလီးယႃးဝႃႈ ပိူၼ်ႈဢဝ်ၵႂႃႇႁဵတ်းၶိူင်ႈမိၼ်ဝႃႈ ၵႂႃႇႁဵတ်း ဢၢႆႇၾူၼ်း ဢၢႆႇၽႅတ်ႉ ႁဵတ်းၼူတ်ႉပုၵ်ႉ ႁဵတ်းၶွမ်ႇပိဝ်ႇတႃႇ ၸိူဝ်းၼႆႉၶႃႈၼႃႇ။ မၼ်းမီးရႄႈထၢတ်ႈၸိူဝ်းၼၼ်ႉတင်းၼမ်ဢႃႈ။ ၼႂ်းမိူင်းတႆးႁဝ်း ပိူၼ်ႈၵေႃႈၶႂ်ႈလႆႈ ပေႃးပိူၼ်ႈလႆႈ ပိူၼ်ႈၶိုၼ်းၶၢႆပၼ်မိူင်းၶႄႇ မိူင်းၶႄႇသမ်ႉႁဵတ်းဢွၵ်ႇမႃးပၼ်ႁဝ်းၸႂ်ႉတိုဝ်း ဢၢႆႇၾူၼ်း ဢၢႆႇၽႅတ်ႉ ၼူတ်ႉပုၵ်ႉ ၵူႈၸိူဝ်ႉၵူႈမဵဝ်း။ ၵမ်းၼႆႉ ဢမေႇရိၵႃႇၼႆႉ ၶဝ်သမ်ႉမီးရႄႈမဵဝ်းၼၼ်ႉ သမ်ႉလႆႈသိုဝ်ႉတၢင်းမိူင်းၶႄႇ ၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၶႄႇၼႆႉ မၼ်းသူင်ႇဢွၵ်ႇပၼ်ၶဝ်ယဝ်ႉ ၼႆၶႃႈၼေႃႈ။ ဝၢႆးသေ ဢမေႇရိၵႃႇၼႆႉ ပိၵ်ႉပၢႆးမၢၵ်ႈမီးၶႃႈ ပိၵ်ႉပၢႆးမၢၵ်ႈမီး ဢမ်ႇၸႂ်ႈၶႃႈၼေႃႈ ၶိုၼ်ႈၽႃႇသီႇသိၼ်ၶႃႉ ၶိုၼ်ႈၶွၼ်ႇ ဢၼ်တီႈသိၼ်ၶႃႉၼမ်းၶဝ်ႈမိူင်းဢမေႇရိၵႃႇၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶၢဝ်ႇထီႉသွင်ၶႃႈၼေႃႈ။ ၶၢဝ်ႇထီႉသွင်ၼႆႉ လိူၼ်ၵျုၼ်ႇ ဝၼ်းထီႉ 2 ၶႃႈၼေႃႈ မိူဝ်ႈဝႃးၼႆႉၶႃႈၼႃႇ တပ်ႉသိုၵ်းဝႃႉ UWSA ၵမ်ႉၸွႆႈထႅမ်ၽေးဢိင်ႇသၼ်ႇ တီႈမိူင်းမၢၼ်ႈ ၸွႆႈထႅမ်ငိုၼ်းမၢၼ်ႈ သႅၼ်ပွင်းမၼ်း 33,087 သႅၼ်ပျႃး ၼႆၶႃႈၼေႃႈ။ ၼမ်တႄႉၼမ်ဝႃႈၶႃႈၼေႃႈ 33,087 သႅၼ်ပျႃး ၼႆၶႃႈၼေႃႈ။ 87 သႅၼ်ပျႃး မိူဝ်ႈလိူၼ်ၵျုၼ်ႇ ဝၼ်းထီႉ 2 ၼႆၶႃႈၼႃႇ ယွၼ်ႉၽေးၽႅၼ်ႇလိၼ်ဝႆသေ တႃႇပူၵ်းပွင်ၶိုၼ်း ၼေႇပျီႇတေႃႇၼၼ်ႉ ၼင်ႇ ၽူႈၼမ်းလုမ်းၵပ်းသၢၼ်ၽၢႆႇၼွၵ်ႈမိူင်း တပ်ႉသိုၵ်းဝႃႉ UWSA ၼႃႈလိၼ် သိုၵ်း 171 ၶဝ်ႈႁူမ်ႈပၢင်လူႇတၢၼ်း ငိုၼ်းၵမ်ႉၸွႆႈၽေးဢိင်ႇသၼ်ႇ တီႈၼေႇပျီႇတေႃႇ ပၼ်တီႈသိုၵ်းမၢၼ်ႈ ပွၵ်ႈၵမ်းသွင် ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇ ဝႃႉၼိဝ်းလႅၼ်းၶႃႈၼေႃႈ ဝႃႉၼိဝ်းလႅၼ်း ဢွၵ်ႇဝႆႉဝႃႈ ဢူးသၢမ်ပဵင်း ၽူႈၼမ်းလုမ်းၵပ်းသၢၼ်ၽၢႆႇၼွၵ်ႈ တပ်ႉသိုၵ်းဝႃႉ UWSA ၼႃႈလိၼ် တပ်ႉသိုၵ်း 171 ႁူၺ်ႈဢေႃႈၶႃႈၼေႃႈ ၵႂႃႇၶဝ်ႈႁူမ်ႈပၢင်လူႇတၢၼ်း ၸွႆႈထႅမ်ၽေးဢိင်ႇသၼ်ႇ ပွၵ်ႈၵမ်းသွင် ဢၼ်ၸတ်းႁဵတ်းတီႈဝဵင်းၼေႇပျီႇတေႃႇ မိူဝ်ႈလိူၼ်မေႇ ဝၼ်းထီႉ 29 ၼၼ်ႉၼႆယဝ်ႉ။ ၽူႈတႅၼ်းသၽႃးလိၼ်ၽွင်းငမ်းဝႃႉ ပႃးၸဵမ် ဢူးသၢမ်ပဵင်း ၶဝ်ႈႁူမ်ႈ လႄႈ တပ်ႉသိုၵ်းဝႃႉ UWSA ၵေႃႈ လႆႈၵမ်ႉၸွႆႈထႅမ်ငိုၼ်းထႅင်ႈ သႅၼ်ပွင်းမၼ်း တႃႇသႅၼ်ပွင်းမၼ်း 303,087 သႅၼ်ပျႃး တႃႇၸွႆႈထႅမ်ၵူၼ်းတူၵ်းၽေးၽႅၼ်ႇလိၼ်ၼႆ ဝႆႉၼႆယဝ်ႉ။ ငိုၼ်းၵမ်ႉၸွႆႈ ဢၼ်ၵဵပ်းလႆႈမႃး ၼႂ်းၼႃႈလိၼ်တပ်ႉၽွင်းငမ်းဝႃႉ တင်းမူတ်းၼၼ်ႉ လႆႈဢဝ်လွႆးဢၢပ်ႈပၼ်တီႈ တူဝ်တႅၼ်းသၽႃးၼႃႈလိၼ်ဝႃႉသေယဝ်ႉ ဢူးသၢမ်ပဵင်း ၽူႈၼမ်းလုမ်းၵပ်းသၢၼ်ၽၢႆႇၼွၵ်ႈမိူင်း ၼႃႈလိၼ်သိုၵ်းပွတ်းၸၢၼ်း 171 လႆႈဢဝ်ငိုၼ်းၵမ်ႉၸွႆႈ ဢၼ်လႆႈၵဵပ်းမႃးၼႆႉ ဢၢပ်ႈပၼ်တီႈလူင်ပွင်ၸိုင်ႈသိုၵ်းမၢၼ်ႈလႄႈ တၢင်တူဝ် ၽူႈၼမ်းတပ်ႉသိုၵ်းမၢၼ်ႈ ၸွမ်သိုၵ်းလူင် မိၼ်းဢွင်ႇလၢႆႇ ၵေႃႈႁပ်ႉဢဝ်ၼႆၼႃႇယဝ်ႉ။ တပ်ႉသိုၵ်းဝႃႉ UWSA ဢွၵ်ႇလိၵ်ႈပိုၼ်ၽၢဝ်ႇ မွင်ႇၸႂ်ၸွမ်း ၽႅၼ်ႇလိၼ်ဝႆ 3.28 ရိၵ်ႉတိူဝ်ႇၼၼ်ႉသေယဝ်ႉ ဝၢႆးၼၼ်ႉၵေႃႈ လႆႈပိုၼ်ၽၢဝ်ႇၵႂႃႇ မိူဝ်ႈလိူၼ်မၢတ်ႉၶျ် 28 ဝၼ်းၼၼ်ႉဝႃႈ လႆႈၸွႆႈထႅမ်ငိုၼ်းမၢၼ်ႈ သႅၼ်ပွင်းမၼ်း 10 ပၢၵ်ႇႁဵင် မိုၼ်ႇသႅၼ် ဢူဝ်ႈ 200,000 ပုၼ်ႈ 200,000 သႅၼ်ၶႃႈၼေႃႈ 10 ပၢၵ်ႇႁဵင် မိုၼ်ႇသႅၼ် 200,000 သႅၼ်ပုၼ်ႈ တႃႇၵူၼ်းမိူင်းၼႂ်းပိုၼ်ႉတီႈ ဢၼ်လႆႈထူပ်းၽေးၼၼ်ႉၼႆယဝ်ႉ။ ငိုၼ်းၵမ်ႉၸွႆႈ ပွင်တင်းသုတ်း 2,000 သႅၼ်ၼၼ်ႉ ၵေႃႈလႆႈဢဝ်မွပ်ႈဢၢပ်ႈပၼ် တီႈၼႂ်းမိုဝ်း ႁွင်ႈၵၢၼ်ၽၢႆႇၸွႆႈထႅမ် လူင်ပွင်ၸိုင်ႈ ၸိူဝ်းၵဵဝ်ႇၶွင်ႈၼၼ်ႉၵႂႃႇၼႆယဝ်ႉ။ ဝၢႆးပဵၼ်ၽေးၽႅၼ်ႇလိၼ်ဝႆယဝ်ႉၼၼ်ႉ ၽူႈႁၢပ်ႇၵၢၼ်လၢႆလၢႆႁွင်ႈၵၢၼ် လုၵ်ႈဢွၼ်ႇဢၼ်ၶိုၼ်ႈႁူင်းႁဵၼ်း ဢိၵ်ႇၵူၼ်းၼုမ်ႇ ၼႂ်းၼႃႈလိၼ်ဝႃႉ ၵုမ်းၵမ်သီႇၸႄႈဝဵင်း ပႃးၸဵမ် လူင်ပွင်ၸိုင်ႈ ၼႃႈလိၼ်ၽွင်းငမ်းဝႃႉ ၶဝ်လႆႈႁူမ်ႈလူႇတၢၼ်း ၵမ်ႉၸွႆႈထႅမ် ပေႃႈမႄႈၵူၼ်းမိူင်း ၸိူဝ်းထူပ်းတၢင်းယၢပ်ႇၽိုတ်ႇ ဝႃႈၼႆၼႆႉ။ ဢၼ်ၼႆႉၵေႃႈ ၶၢဝ်ႇၼႆႉၵေႃႈ ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇ ၼႆၶႃႈၼေႃႈ။ ငဝ်းလႅင်းႁုင်ႈမႂ်ႇၵေႃႈ ပိၼ်ႇတႅမ်ႈမႃး။ ဢၼ်ၼႆႉၵေႃႈ ပီႈၼွင်ႉဝႃႉၶဝ်ၶႃႈၼေႃႈ ၵႂႃႇၸွႆႈထႅမ်ငိုၼ်း တီႈတပ်ႉသိုၵ်းမၢၼ်ႈၼႆၶႃႈၼေႃႈ တီႈၼေႇပျီႇတေႃႇၼႆၶႃႈၼေႃႈ 33,087 သႅၼ်ပျႃးၼႆ ၼမ်တႄႉၼမ်ဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွၵ်ႈၵမ်းသွင်ယဝ်ႉၼႆၶႃႈၼေႃႈ။ မိူဝ်ႈပွၵ်ႈၵမ်းၼိုင်ႈတႄႉၵေႃႈ ဢေႃႈ မႂ်ႇသုင်ၶႃႈ ၼွင်ႉၸၢႆးဝၼ်းၶႃႈၼေႃႈ။ ၼွၼ်းလိုၵ်ႉမိူၼ်ၵၼ်ၶႃႈၼေႃႈ။ ၶႃႈၵေႃႈ ၼွၼ်းလိုၵ်ႉမိူၼ်ၵၼ်။ မိူဝ်ႈၸဝ်ႉၼႆႉၵေႃႈ ဢမ်ႇပေႃးၶႂ်ႈတူဝ်ႈၶႂ်ႈတၼ်းၶႃႈၼေႃႈ။ တိုၵ်ႉၶႃႈတူဝ်ႈတၼ်းမိူဝ်ႈလဵဝ်ၵေႃႈ မႃးလၢႆႉသူတ်းမိူဝ်ႈလဵဝ်ၼႆၶႃႈၼေႃႈ။ ၼႆႉၵေႃႈ ပီႈၼွင်ႉၶဝ်ၵေႃႈ ယႃႇပေၵႂႃႇလိုမ်း တဵၵ်းလၢႆႉတဵၵ်းသျႄးၶႃႈၼေႃႈ။ မိူၼ်ၸိူင်ႉၼင်ႇ ၶျွင်ႈၸၢႆးဝၼ်းၶႃႈၼေႃႈ ၶျွင်ႈႁုင်ၶဝ်ႈႁဵတ်းၽၵ်းၼႆၶႃႈၼေႃႈ။ ၼႆႉၵေႃႈ ယႃႇပေလိုမ်းၵႂႃႇ တဵၵ်းလၢႆႉတဵၵ်းသျႄး တဵၵ်းတိတ်းတၢမ်း တဵၵ်းသပ်ႉသၶရၢႆႉပၼ်ၼႆၶႃႈၼေႃႈ။ ၵမ်းၼႆႉ မႃးတဵၵ်းပႃးၶျွင်ႈၶၢဝ်ႇၶႃႈႁဝ်းၽွင်ႈၼႆၶႃႈၼေႃႈ။ သူမ်ၶျၢႆး ၸရိူၼ်းပၺ်ႇၺႃႇၼႆၶႃႈၼေႃႈ။ ၼႆႉၵေႃႈ တိုၵ်ႉပိုတ်ႇၶျွင်ႈမႃးမႂ်ႇၼႆၶႃႈၼေႃႈ။ ၼႆႉၵေႃႈ ၶႂ်ႈၽိတ်ႈမွၵ်ႇထိုင် ပီႈၼွင်ႉႁဝ်းၶႃႈ မႃးၸွႆႈၵူတ်းလၢႆႉၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉၼႆၵေႃႈ ႁဝ်းၶႃႈမႃးၸဵၼ်းၸႃးတူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉၶဝ် ႁဵတ်းသင်လႄႈ သမ်ႉၵႂႃႇမွပ်ႈငိုၼ်းတီႈၼေႇပျီႇတေႃႇၶႃႈလႃႇၼႆ မိူဝ်ႈလဵဝ်ၼႆႉ ပီႈၼွင်ႉဝႃႉၶဝ်ၵေႃႈ ထုၵ်ႇတၢင်းမိူင်းထႆးၵၢဝ်ႇႁႃၶႃႈၼေႃႈ။ ၵၢဝ်ႇၼႄဝႃႈ ၶဝ်ႁဵတ်းယႃႈမဝ်းၵမ်ၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၸွမ်ၸိုင်ႈၵဝ်ႇ ၶုၼ်ထၵ်ႉသိၼ်ၶႃႈၼေႃႈ ထၢၼ်ႈထၵ်ႉသိၼ် ၶျိၼ်ႇၼဝတ်ႉ ၵေႃႈဝႃႈ တေၽဵဝ်ႈမူၺ်ႉ ပၢပ်ႇပၢမ်းယႃႈမဝ်းၵမ် ႁၢဝ်ႈႁၢဝ်ႈႁႅင်းႁႅင်း တေဢဝ်တူၼ်ႈဢဝ်တေႃမၼ်းၼႆၶႃႈၼေႃႈ။ တေဢဝ်တူၼ်ႈဢဝ်တေႃမၼ်းၼႆၶႃႈၼေႃႈ။ ၼႆႉႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼႃႈ။ ဢေႃႈ ၼႆႉၶႃႈ ၼႆႉႁူဝ်ၼႃႈဝႃႉၶႃႈၼေႃႈ။ ၵႂႃႇမွပ်ႈငိုၼ်းတီႈမိၼ်းဢွင်ႇလၢႆႇၵမ်းလဵဝ် 33,087 သႅၼ်ပျႃးၼႆၶႃႈၼေႃႈ။ ၸိုဝ်ႈႁွင်ႉဝႃႈ ဝႃႈႁိုဝ်ၶႃႈလႃႇၼႆ ဢူးသၢမ်ပဵင်းၼႆၶႃႈၼေႃႈ။ ၸိုဝ်ႈမၼ်းႁွင်ႉဝႃႈ ဢူးသၢမ်ပဵင်းၼႆၵေႃႈ သိုဝ်ႈလႅင်လႅင်ၼႆၶႃႈၼေႃႈ။ ဢေႃႈ ၼႆႉၵေႃႈ မွပ်ႈငိုၼ်းတီႈၼေႇပျီႇတေႃႇၶႃႈၼေႃႈ။ ပီႈၼွင်ႉဝႃႉၶဝ်ၼႆႉ ၶဝ်ႁဵတ်းၵၢၼ်ၼႆႉၵေႃႈ လႆႈဝႃႈၶဝ်ႁဵတ်းၵၢၼ်လွပ်ႈၶွပ်ႈၶႃႈၼေႃႈ။ ပိူၼ်ႈႁွင်ႉဝႃႈ ၽၼ်းၵမ်းၼိုင်ႈ ပဵၼ်သွင်ပွတ်းၼႆၶႃႈၼေႃႈ။ ပိုၼ်လႅမ်လဵဝ် ယိုဝ်းၼူၵ်ႉလႆႈပဵၼ်သွင်သၢမ်တူဝ်ၼၼ်ႉၶႃႈၼႃႇ။ ပေႃးၵႂၢမ်းထႆးၵေႃႈဝႃႈ ပိုၼ်လႅမ်လဵဝ် ယိုဝ်းၼူၵ်ႉလႆႈသွင်သၢမ်တူဝ်။ ႁဝ်းၶႃႈမႃးဝိၶေႃႉတူၺ်းၸွမ်းၶႃႈၼေႃႈ။ ၼိုင်ႈၶႃႈၼေႃႈ ၶုၼ်ထၵ်ႉသိၼ် ၶဝ်ၵၢဝ်ႇႁႃပီႈၼွင်ႉဝႃႉၶဝ်ဝႃႈ ၶဝ်ႁဵတ်းဢွၵ်ႇယႃႈမဝ်းၵမ်ၶႃႈၼေႃႈ ယႃႈသဵပ်ႇတိတ်ႉ ၶဝ်တေၽဵဝ်ႈမူၺ်ႉၵႂၢတ်ႇလၢင်ႉ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼေႃႈ။ ငဝ်ႈတူၼ်ႈတေႃမၼ်းမႃးၵမ်းလဵဝ်ၼႆၼႃႇ။ ၵမ်းၼႆႉ ပီႈၼွင်ႉဝႃႉၶဝ်ၵေႃႈ ၶိုၼ်းဢဝ်ငိုၼ်းၼႆႉ ၵႂႃႇမွပ်ႈပၼ်တၢင်းသိုၵ်းမၢၼ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉဝႃႉၶဝ်ၵေႃႈ ယၢမ်ႈတွပ်ႇထဵင်ထႆးမႃးယဝ်ႉၶႃႈၼေႃႈ။ တီႈလိၼ်ႁဝ်းယူႇၼႆႉ မၼ်းဢမ်ႇၸႂ်ႈတီႈလိၼ်ၼႂ်းမိူင်းထႆး ႁဝ်းၶိုၼ်းမႃးယူႇတီႈယူႇၶုၼ်သႃႇၵူၺ်း ၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶႂ်ႈလၢတ်ႈလွင်ႈတီႈလိၼ်ၼႆႉ လူဝ်ႇၵႂႃႇဢုပ်ႇမၢၼ်ႈ ႁဝ်းယူႇၽၢႆႇတႂ်ႈသိုၵ်းမၢၼ်ႈၵူၺ်း ၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၵေႃႈ သမ်ႉပေႃးမီး ဢေႃးၸႃႇဢႃႇၼႃႇ ဢမ်ႇၼၢတ်ႈၵုမ်းၵမ်ၼိူဝ်ဝႃႉတႄႉတႄႉၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈၵေႃႈ သမ်ႉၺႃးပၢင်တိုၵ်းလၢႆၽၢႆႇလၢႆတၢင်းယူႇယဝ်ႉ။ ၶၼၢတ်ႈပၢင်တိုၵ်းၸၢဝ်းၶိူဝ်းဢွၼ်ႇၼႆႉ မၢၼ်ႈၼႆႉ ဢမ်ႇၶႂ်ႈပေႉလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ပလွင်ၶဝ်ႁႃႉ ၵူဝ်းၵၢင်ႉၶဝ်ႁႃႉ ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ပေႃးမၼ်းတေမႃးပိုတ်ႇပၢင်တိုၵ်းတေႃႇဝႃႉထႅင်ႈၼႆၵေႃႈ မၼ်းၼိုင်ႈၶႅၼ်းၼႃႇၼၼ်ႉၶႃႈၼႃႇ မၢၼ်ႈမိၼ်းဢွင်ႇလၢႆႇၼႆႉၶႃႈၼေႃႈ။ ၼိုင်ႈၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉဝႃႉၶဝ် ၺႃးတၢင်းမိူင်းထႆး ၵၢဝ်ႇႁႃဝႃႈ ၶဝ်ႁဵတ်းယႃႈမဝ်းၵမ်ၶႃႈၼေႃႈ။ သွင် ၶဝ်ၵႂႃႇမွပ်ႈငိုၼ်းတီႈမၢၼ်ႈၼႆႉ ၶဝ်ၵေႃႈၵႂႃႇၸႂ်ယႂ်ႇမၢၼ်ႈ တႃႇတေမႃးပူၵ်းပွင်ပၼ်ၶဝ်ၼၼ်ႉၶႃႈၼႃႇ။ ထႅင်ႈၸိူဝ်းဝႃႈ ပီႈၼွင်ႉဝႃႉၶဝ် ထုၵ်ႇတၢင်းထႆးၶဝ် မႃးပၢပ်ႇပၢမ်းၶဝ်တႄႉတႄႉၼႆ ၶဝ်ၵေႃႈတေယွၼ်းဢဵၼ်ႁႅင်းတီႈမၢၼ်ႈ ႁႂ်ႈမႃးၸွႆႈၶဝ်။ ၼႆႉမၼ်းပဵၼ်ၽႅၼ်ႇလိၼ်မိူင်းမၢၼ်ႈၼႆႉ ထႆးၶဝ်တေမႃးဢဝ်ၼႆၼႆႉ တေဢဝ် ဢၼ်ၼႆႉမႃးလၢတ်ႈလႆႈၶႃႈၼေႃႈ။ သၢမ် ဢၼ်တီႈၶဝ်ၵႂႃႇမွပ်ႈငိုၼ်းၼႆႉၵေႃႈ မၢၼ်ႈၵေႃႈတေႁၼ်လီႁၼ်ငၢမ်းၼိူဝ်ၶဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ငိုၼ်းၼႆႉ တူၵ်းသႂ်ႇယႃႈၵေႃႈယႃႈတၢႆၼႆၶႃႈၼႃႇ။ တူၵ်းသႂ်ႇႁင်ၵေႃႈ ဢၼ်ၼၼ်ႉတၢႆၶႃႈဝႃႈ ငိုၼ်းၼႆၶႃႈၼႃႇ။ တူၵ်းသႂ်ႇယႃႈ ယႃႈတၢႆဢႃႈ။ ၵႂႃႇတူၵ်းသႂ်ႇၽႆးၵေႃႈ မၼ်းလီၼၼ်ႉၶႃႈၼႃႇ။ မၢၼ်ႈၵေႃႈဝႃႈ ဢူဝ်း ႁဝ်းလႆႈတၢင်းၸွႆႈထႅမ်တီႈဝႃႉၼႆႉ ၼမ်တႄႉၼမ်ဝႃႈ သႅၼ်ပွင်းၼႆႉ ပဵၼ် 33,000 ပၢႆၼႆႉၼႃႇ။ ၵမ်းၼႆႉ ၶဝ်ၵေႃႈတေႁၼ်လီၼိူဝ် ပီႈၼွင်ႉဝႃႉၶဝ်ၼၼ်ႉၶႃႈၼႃႇ။ မၢၼ်ႈၵေႃႈတေဢမ်ႇပွႆႇၽၢၵ်ႈၶဝ် မိူဝ်ႈဝႃႈ ဝႃႉၶဝ်မီးတၢင်းယၢပ်ႇၽိုတ်ႇမႃးၼၼ်ႉၶႃႈၼႃႇ။ ဢၼ်ၼၼ်ႉၼႃႇ ပိုၼ်ၵၢင်ႇလႅမ်လဵဝ် လႆႈၼူၵ်ႉသၢမ်တူဝ်ၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ပဵၼ်ဢုပၢႆးၶွင်ပီႈၼွင်ႉဝႃႉၶဝ် ဢၼ်ၼိုင်ႈၶႃႈၼေႃႈ။ ဢၼ်တီႈၶဝ်ၵႂႃႇမွပ်ႈငိုၼ်း ၵႂႃႇၸွႆႈထႅမ်မၢၼ်ႈၼႆႉၶႃႈၼႃႇ။ ၼႆႉၶႃႈ မိူဝ်ႈလဵဝ်ၼႆႉ ဢၼ်တီႈမၼ်းတေလႆႈၸႂ်ယႂ်ႇၼႆႉ တေလႆႈၸႂ်ယႂ်ႇမၢၼ်ႈၼၼ်ႉၶႃႈၼႃႇ။ ပေႃးဝႃႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းမႃးတႄႉတႄႉ သင်ၸိူဝ်ႉဝႃႈ ပီႈၼွင်ႉထႆးၶဝ် ၵႂၢတ်ႇလၢင်ႉၶဝ်ၼႆၵေႃႈ ၶဝ်တေယွၼ်းဢဵၼ်ႁႅင်းဢီႈမၢၼ်ႈႁေ ႁႂ်ႈမၢၼ်ႈၼႆႉ ဢဝ်မိၵ်ႉ 29 ၶွင်ရတ်ႉသျႃးၼၼ်ႉ မႃးပွႆႇသႂ်ႇ တွပ်ႇတူဝ်ႈထႆးၶိုၼ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ႁဝ်း ၼႆၵေႃႈ ႁဝ်းၶႃႈဝိၶေႃႉဢၢၼ်ႇတူၺ်းၶၢဝ်ႇၵဵမ်းၵၢၼ်မိူင်းၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆ။ ငိုၼ်းၼႆႉတႄႉၵေႃႈ ၵႂႃႇတူၵ်းသႂ်ႇၽႂ်ၵေႃႈ မၼ်းလီယဝ်ႉၶႃႈ။ ၵႂႃႇပၼ်ၽႂ်ၵေႃႈ မၼ်းၸူမ်းၼၼ်ႉၶႃႈၼႃႇၼေႃႈ။ ငိုၼ်းၼႆႉတႄႉ ယဝ်ႉၵေႃႈ ပိူၼ်ႈႁဝ်းမႃးပဵၼ်ၸႂ်ႁဝ်းထႅင်ႈၼၼ်ႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်းတၢင်းမိူင်းယူႇၶရဵၼ်းၶႃႈၼေႃႈ။ မိူဝ်ႈဝၼ်းထီႉ 1 ၼႆႉၶႃႈၼႃႇ ယူႇၶရဵၼ်းၼႆႉၵေႃႈ ၶဝ်ဢဝ်တရူၼ်းၼႆႉၶႃႈၼေႃႈ။ တရူၼ်းၼႆႉပဵၼ်လမ်းပွင်း 450 ၼႆႉၶႃႈ ဢမ်ႇႁူႉၶႃႈၼႃႇ ၼမ်လႆႈၼမ်ဝႃႈ ၶဝ်ဢဝ်တၢင်ႇလူတ်ႉၶဝ်ဢႃႇ တၢင်ႇလူတ်ႉ လူတ်ႉဢီႈသင်ဢႃႇ လူတ်ႉတူႈၼႆႉၶႃႈၼႃႇ တၢင်ႇလူတ်ႉတူႈ လူတ်ႉၸၢဝ်းဝၢၼ်ႈၼႆႉ ၶဝ်ႈၵႂႃႇၼႂ်းမိူင်းရတ်ႉသျႃးၶႃႈၼေႃႈ။ ဢဝ်ၵႂႃႇၸွတ်ႇဝႆႉႁိမ်းၸမ်ၸမ် တီႈသၼၢမ်မိၼ်ၶွင်ရတ်ႉသျႃး ဢၼ်တီႈႁိူဝ်းမိၼ်တိုၵ်းၶဝ် ၵႆႉလႄႇ ဢဝ်မၢၵ်ႇမႃးပွႆႇသႂ်ႇမိူင်းယူႇၶရဵၼ်းၼၼ်ႉၶႃႈၼႃႇ။ ၵူၺ်းၵႃႈ သၼၢမ်မိၼ်ဢၼ်ၼၼ်ႉၼႆႉ ၵႆၼႃႇၼႆၶႃႈ။ မႂ်ႇသုင်ၶႃႈ ပီႈသူမ်ၶျၢႆး ၶွပ်ႈၶုၼ်းၶႃႈ ပီႈၼွင်ႉ ၶႃႈ ယိၼ်းၸူမ်းၶႃႈ။ မၼ်းမီးပဵၼ် 3-4 ၽၼ်းၵီႇလူဝ်ႇၼႆၶႃႈၼႃႇ 3-4 ႁဵင်ၵီႇလူဝ်ႇပုၼ်ႉၼႃႇ။ ၵႆတႄႉၵႆဝႃႈ ၶဝ်ၵေႃႈလိုၵ်ႉတႄႉလိုၵ်ႉဝႃႈႁႃႉ လုၵ်ႉတီႈမိူင်းယူႇၶရဵၼ်းၼႆႉ ၶဝ်ၵႂႃႇၶႃႈၼႃႇ။ ၵူၺ်းၵႃႈ ၶဝ်ဢဝ်သႂ်ႇၵႂႃႇၸွမ်းလူတ်ႉၼႆၶႃႈၼႃႇ။ လူတ်ႉႁႅဝ်ၵေႃႈ ၵမ်းၼႆႉ ပေႃးဝႃႈလူတ်ႉၼႆႉ မၼ်းပိုတ်ႇလင်ၶႃးမၼ်းမႃးယဝ်ႉၼႆ တူဝ်ၼႆႉဝိၼ်ဢွၵ်ႇလူတ်ႉၵႂႃႇႁႂ်ႈၼႆၶႃႈၼႃႇ။ ဢဝ်မၢၵ်ႇၼႆႉၵႂႃႇပွႆႇသႂ်ႇ ပွႆႇသႂ်ႇပၼ်ၶိူင်ႈမိၼ်ၼႆႉ ၵႂၢႆႇၵႂႃႇတီႈ 41 လမ်းၵမ်းလဵဝ်ၼႆၶႃႈၼေႃႈ။ ၼႂ်း 100 ပုၼ်ႈၼႆႉ ၵႂၢႆႇၵႂႃႇ 30 ပုၼ်ႈၼႆၶႃႈၼေႃႈ။ 30 ပၢႆၼႆၶႃႈ ပိူဝ်ႇသႅၼ်ႉၶႃႈၼေႃႈ။ 100 ပိူဝ်ႇသႅၼ်ႉၼႆႉ ၵႂၢႆႇၵႂႃႇ 30 ပၢႆ ပိူဝ်ႇသႅၼ်ႉၼႆႉ 30 ပၢႆၼႆၶႃႈဝႃႈ။ ဢေႃႈ မၼ်းပဵၼ်ၸိူင်ႉၼႆၶႃႈၼေႃႈ။ တီႈမိူင်းရတ်ႉသျႃးၶႃႈၼေႃႈ၊ မိူင်းရတ်ႉသျႃးၼႆႉၵေႃႈ မိူဝ်ႈလဵဝ်ၼႆႉ ထုၵ်ႇတၢင်းယူႇၶရဵၼ်းၶဝ် ဢဝ်မၢၵ်ႇၼႆႉၵႂႃႇပွႆႇသႂ်ႇႁိူဝ်းမိၼ်ၶဝ်ၼႆႉ ၵႂၢႆႇၼမ်ၼႃႇၼႆၶႃႈဝႃႈ။ ၵႃႈၶၼ်မၼ်းၼႆႉ တၢၼ်ႇမွၵ်ႈၵႃႈႁိုဝ်ၼႆ 70,000 သႅၼ်တေႃႇလႃႇဢမေႇရိၵၢၼ်ႇၼႆၶႃႈၼႃႇ။ 70,000 လၢၼ်ႉ 70,000 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈၼေႃႈ။ ၼမ်လႆႈၼမ်ဝႃႈၶႃႈၼႆႉ။ ၵမ်းၼႆႉၵေႃႈ ပဵၼ်ၶၢဝ်ႇလိုဝ်းလင်ၵႂႃႇ ၼိူဝ်ၵမ်ႇၽႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ရတ်ႉသျႃးၼႆႉ မႃးပုၵ်ႉလုၵ်ႉမိူင်းယူႇၶရဵၼ်း မႃးပူၼ်ႉပႅၼ်မိူင်းယူႇၶရဵၼ်း ၶၢဝ်းတၢင်း 3 ပီပၢႆယဝ်ႉၼႆၶႃႈၼေႃႈ။ ၵမ်းၼႆႉ ယူႇၶရဵၼ်းၶဝ်ၵေႃႈ ဝၢင်းၽႅၼ်တႃႇတေၵႂႃႇပွႆႇမၢၵ်ႇၼႆႉ မီးမႃး ပီပၢႆၶိုင်ႈၼႆၶႃႈၼေႃႈ။ 18 လိူၼ်ပၢႆ 9 ဝၼ်းၼႆၶႃႈၼေႃႈ။ ပီပၢႆ 6 လိူၼ်လႄႈ ပၢႆ 9 ဝၼ်းၼၼ်ႉၶႃႈၼႃႇ။ မၼ်းဢမ်ႇၸႂ်ႈငၢႆႈငၢႆႈၶႃႈ။ ၶဝ်ဝၢင်းၽႅၼ်ၼႆႉ ဝၢင်းၽႅၼ်မႃး ၶၢဝ်းယၢမ်းႁိုင်လႆႈႁိုင်ဝႃႈ ၵေႃႉၸီႉသင်ႇၼႆႉ ပဵၼ်ၸႄႇလႅၼ်ႇသၵီႇၼႆၶႃႈၼေႃႈ၊ ပဵၼ်ၸွမ်ၸိုင်ႈရတ်ႉသျႃး ဢမ်ႇၸႂ်ႈ ပဵၼ်ၸွမ်ၸိုင်ႈယူႇၶရဵၼ်းၼႆၶႃႈၼေႃႈ။ ဢမ်ႇပၼ်ဢမေႇရိၵၢၼ်ႇႁူႉၼႆၶႃႈ။ ပေႃးဢမေႇရိၵၢၼ်ႇႁူႉၼႆ ဢမေႇရိၵၢၼ်ႇၼႆႉ တေႁၢမ်ႈထႅင်ႈၼႃႇ၊ ယႃႇပေၵႂႃႇႁဵတ်း ယႃႇပေၵႂႃႇႁဵတ်းၼႆၼႃႇ။ ၵူၺ်းၵႃႈ ရတ်ႉသျႃးၼႆႉသမ်ႉ ဢဝ်မၢၵ်ႇပွႆႇသႂ်ႇ မိူင်းယူႇၶရဵၼ်းယူႇ ဝၼ်းဝၼ်းၶိုၼ်းၶိုၼ်း ၶဝ်ၵေႃႈဢမ်ႇႁၢၼ်ႉၸႂ်ၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇတၢင်းၼွၵ်ႈမိူင်း ဢဝ်မႃးတွင်ႈတၵ်ႉၵၼ် ဢိတ်းဢွတ်းၶႃႈၼေႃႈ။ ၵမ်းၼႆႉ တၢင်းလႅၼ်လိၼ် ထႆးလႄႈၵမ်ႇပူးၶျႃးၶႃႈၼေႃႈ ၼႆႉၵေႃႈ ၶဵင်ႈၶႅင်တေႃႇၵၼ်ထႅင်ႈၼႃႇ။ ၵမ်ႇပူးၶျႃးၵေႃႈ ၽိူမ်ႉဢဵၼ်ႁႅင်းသိုၵ်းၶဝ်မႃး၊ သိုၵ်းထႆးၵေႃႈ ၽိူမ်ႉဢဵၼ်ႁႅင်းသိုၵ်းၶဝ်ၵႂႃႇ တီႈသွင်ႇပူၵ်ႇၼႆႉၶႃႈၼေႃႈ။ သွင်ႇပူၵ်ႇၼႆႉ မၼ်းတေမီးယူႇတီႈၼႂ်းၸင်ႇဝတ်ႉ ယၢင်ႇၶႃႈၵေႃႈ ဢူးပူၼ်းရၢတ်ႉၶျထႃးၼီးၼႆႉၶႃႈၼေႃႈ။ ဢၼ်ၼႆႉ ဝၢၼ်ႈသွင်ႇပူၵ်ႇၶႃႈၼေႃႈ။ ၵႃႈၼႆႉၼႆႉၵေႃႈ သိုၵ်းၶမဵၼ်လႄႈတင်းသိုၵ်းထႆးၶဝ် ၽိူမ်ႉထႅမ်ဢဵၼ်ႁႅင်းသိုၵ်း ငႃႈၵၼ်ဝႃႈၶႃႈၼႃႇ။ ၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်လၢၵ်ႈၵေႃႈလၢၵ်ႈ ဢၼ်ၸုင်ၵေႃႈၸုင်ၶႃႈၼႃႇ။ လူတ်ႉတႅင်ႇၵႃးထၢင်ၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈ၊ ဢဝ်မႃးငႃႈၵၼ်ဢဝ်ၶႃႈၼႃႇ။ ၵမ်းၼႆႉ ပီႈၼွင်ႉထႆးၶဝ်ၼႆႉ ၶႂ်ႈပိၵ်ႉပႅတ်ႈၽၵ်းတူလၢၼ်ႇသွင်ၸိုင်ႈမိူင်းဢဝ်ၶႃႈၼႃႇ။ လၢၼ်ႇႁူၵ်းတီႈၼႆႉ ထႆးၶဝ်ၶႂ်ႈပိၵ်ႉပႅတ်ႈ ၶႂ်ႈၶႃၶီႈတင်းၶမဵၼ်ၶဝ် တင်းၽၢႆႇၶမဵၼ်ၶဝ် ထူဝ်းမႃးႁႃၼႃးယူၵ်ႉၶဝ်ဢႃႇ ယႃႇပေၵွႆႈပိၵ်ႉၼႆ ၵူဝ်ပၢႆးမၢၵ်ႈမီးၸိူဝ်းၼႆႉ တူၵ်းပဵၼ်ၸိူင်ႉၼၼ်ၸိူင်ႉၼႆၼႆ ထႆးၶဝ်တႄႉ ပိူၼ်ႈၶႂ်ႈပိၵ်ႉပၢႆးမၢၵ်ႈမီးၶဝ်ၼႃႇၼေႃႈ။ ၼႆႉၵေႃႈ ဢမ်ႇပႆႇၸၢင်ႈႁဵတ်းႁိုဝ်ၼႆၶႃႈၼေႃႈ။ ၼႆႉၵေႃႈ ၶၢဝ်ႇတၢင်းမိူင်းယူႇၶရဵၼ်းၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လိုၵ်ႉဢဝ်ၶႃႈၼေႃႈ။ တေမီးမွၵ်ႈၵႃႈၼႆႉ ပေႃးဝႃႈၶႃႈႁဝ်းၸၢႆးၶမ်းလၢဝ် မီးၶၢဝ်ႇမႂ်ႇမႂ်ႇၼႆၵေႃႈ တေမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၶႅၼ်းတေႃႈ ၸွႆႈတဵၵ်းလၢႆႉ တဵၵ်းသျႄး လႄႈ တဵၵ်းသပ်ႉသၶရၢႆႉ ပၼ်သေၵမ်းၼႆၶႃႈၼေႃႈ။ ယႃႇပေၵႂႃႇလိုမ်းတဵၵ်းပႃး ၶျွင်ႈႁဵတ်းဢႃႁၢၼ်တႆးၼႆၶႃႈၼေႃႈ၊ ဢႃႁၢၼ်ပိုၼ်ႉဝၢၼ်ႈၵူၼ်းတႆးႁဝ်းၼႆၶႃႈၼေႃႈ၊ တီႈၼွင်ႉၸၢႆးဝၼ်းႁဝ်းၶႃႈ လႆႈပိုတ်ႇၶျွင်ႈဝႆႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ။ မႂ်ႇသုင်ၶႃႈ။